မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တေမီးယူႇသၢမ်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ ၵူၼ်း 600 ပၢႆ လုၵ်ႉတီႈႁူင်းၸၢပ်ႈၽႅၼ်ႇ တၢင်းမျႃႉဝတီႇႁႅဝ်ၵေႃႈပၢႆႈၶႃႈၼေႃႈ ၶဝ်ႈမႃးတၢင်းၾင်ႇမိူင်းထႆးၶႃႈ။ ထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉၵေႃႈပဵၼ်ၵူၼ်းၸၢပ်ႈၽႅၼ်ႇမိူၼ်ၵၼ်ၶႃႈၼေႃႈ ပဵၼ်ၵူၼ်းၶႄႇၼႆၶႃႈဝႃႈၼႆၼႃႇ ဢၼ်ၼႆႉၵေႃႈ ပၢႆႈ ဢၼ်ၶဝ်ႈမႃးတီႈတၢင်းမိူင်းထႆးၼႆၶႃႈ။ ထႅင်ႈတွၼ်ႈၼိုင်ႈ ဢၼ်ၼႆႉပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈၼေႃႈ လွမ်ဢဝ်ယႃႈမဝ်းၵမ်ၼႆႉၶႃႈ သႂ်ႇတီႈၵူၼ်ႇပိၵ်ႉၵူၼ်ႇပွတ်းႁႅဝ်ၵေႃႈ ဢဝ်ၶဝ်ႈမိူင်းထႆးၼႆဝႃႈ ပီႈၼွင်ႉၶႃႈ။ ၵေႃႈတေမီးယူႇသၢမ်တွၼ်ႈၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼႃႇ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 10 ပီ 2025 ၼႆႉ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလႆႈတီႉၺွပ်းၵုမ်းတူဝ် ၵူၼ်းလွမ်ၶဝ်ႈမိူင်းၶႃႈ ၵေႃႈတေမီးယူႇ 600 ပၢႆၼႆၶႃႈ။ ပိုၼ်ႉတီႈ တီႈမူႇတီႈ 2 ဢိူင်ႇထႃႈသၢႆလူတ်ႉ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆၶႃႈဢေႃႈ။ ၸိူဝ်းၶဝ်ၼႆႉတႄႉၵေႃႈ ပၢႆႈဢွၵ်ႇမႃးတီႈ KK ပၢၵ်ႉ ဢၼ်ပဵၼ်ပိုၼ်ႉတီႈ ႁူင်းၸၢပ်ႈၽႅၼ်ႇ ဢၼ်ယႂ်ႇၸၼ်ႉလူၵ်ႈလုမ်ႈၾႃႉၵေႃႈဝႃႈလႆႈၼႆၶႃႈၼေႃႈ ဢၼ်မီးဝႆႉယူႇတီႈတၢင်းၾင်ႇမျႃႉဝတီႇၶႃႈ မီးတေႃႇၼႃႈၵၼ်တင်း လႅၼ်လိၼ်တီႈဝၢၼ်ႈမႄႈၵူႇမႂ်ႇ ထႃႈသုင် ဢိူင်ႇမႄႈၵူႇ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆဢေႃႈ။ ဝၢႆးလင်သေ ၽူႈမီးပုၼ်ႈၽွၼ်း ၶွင်ႇသီႇသိုၵ်းမၢၼ်ႈၶဝ် လႄႈတင်း BGF ၶႃႈ လႆႈၶဝ်ႈၵူတ်ႇထတ်းၵႂၢတ်ႇလၢင်ႉ ၸုမ်းၸၢပ်ႈၽႅၼ်ႇ ႁဵတ်းႁႂ်ႈၸုမ်းၸၢပ်ႈၽႅၼ်ႇၶဝ် တင်းၼမ်တင်းလၢႆ ဢွၼ်ၵၼ်ပၢႆႈဢွၵ်ႇမႃးတီႈ KK ပၢၵ်ႉၼၼ်ႉသေၵေႃႈ လွမ်ၶဝ်ႈတၢင်းသဵၼ်ႈတၢင်းသၽႃႇဝၶႃႈၼေႃႈ ၶဝ်ႈမႃးတၢင်းၾင်ႇမိူင်းထႆးၶႃႈ။ ပေႃးယဝ်ႉၵေႃႈ မႃးတၢင်းၶဝ်ႁွင်ႉသင် မႄႈၼမ်ႉမႂ်းၶႃႈၼေႃႈ တီႈဢိူင်ႇထႃႈသၢႆလူတ်ႉ ၸႄႈဝဵင်းမႄႈသွတ်ႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵုမ်းတူဝ်လႆႈ 600 ပၢႆၶႃႈၼႃႇ။ သေၵေႃႈ ပၵ်းတႃတူၺ်း ၼင်ႇၶိုတ်းၶိုတ်းၸမ်ၸမ် ပၵ်းတႃတူၺ်းယူႇတႃႇသေႇ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈလႆႈထၢမ် ၼၢင်းသၢဝ်ဢေး ဢႃႇယုလႆႈ 26 ပီၶႃႈ။ မၼ်းၼၢင်းၼႆႉၵေႃႈ လၢတ်ႈဝႃႈ ထုၵ်ႇၺႃးလႅၼ် လႆႈၶဝ်ႈၵႂႃႇႁဵတ်းၵၢၼ်တီႈႁူင်းၸၢပ်ႈၽႅၼ်ႇ တီႈ KK ပၢၵ်ႉၼေႃႈ။ မၼ်းၼၢင်းၼႆႉတႄႉၵေႃႈ လႆႈႁပ်ႉၼႃႈတီႈပုၼ်ႈၽွၼ်း မိူၼ်ၸိူင်ႉဝႃႈ လႅၼ်ၵူၼ်းထဝ်ႈၼႆၶႃႈၼေႃႈ မိူၼ်ၸိူင်ႉဝႃႈ ၵူၼ်းမၢၵ်ႈၵူၼ်းမီး ဢၼ်ပဵၼ် ဢႅပ်ႉၾရိၵႃႉ တူႇပၢႆး ၶႅၼ်ႇၼႃႇတႃႇ လႄႈၸိူဝ်းၼႆႉၼေႃႈ ၶဝ်ၼႆႉၵေႃႈ တေဢဝ်တၢင်း AI ၼႆႉၶႃႈၼႃႇ ႁဵတ်းၾၢင်ႁၢင်ႈ ႁၢင်ႈလီႁၢင်ႈငၢမ်း မေႃလၢတ်ႈမေႃၸႃသေ မိူဝ်ႈတႄႇမၼ်းၼႆႉတႄႉၵေႃႈ ၵႂႃႇဢုပ်ႇဢူဝ်းႁႄႉၼေႃႈ သၢင်ႈလွင်ႈမိုတ်ႈၵိုဝ်းၸမ်ၸႂ် ၵမ်ႈၼမ်တႄႉၵေႃႈ တေၶဝ်ႈႁႃၵူၼ်းဢႃႇယုယႂ်ႇၶႃႈ။ ပေႃးဝႃႈဢုပ်ႇဢူဝ်းၸမ်ၸႂ်ၵၼ်ယဝ်ႉၼႆၵေႃႈ တေလႅၼ်ႁႂ်ႈၸွႆႈပၼ်ငိုၼ်းၸိူင်ႉၼၼ်ၸိူင်ႉၼႆ တေၵႂႃႇႁဵတ်းၼၼ် တေလူင်းတိုၼ်းႁဵတ်းၼၼ်ႁဵတ်းၼႆ ႁဵတ်းၼႆၼၼ်ႉၼႃႇ။ ႁဵတ်းၼၼ်ယဝ်ႉၵေႃႈ လႅၼ်လႆႈငိုၼ်းၼႆႉ ပဵၼ်ႁူဝ်လၢၼ်ႉတေႃႇလႃႇ ႁဵတ်းၼႆဢေႃႈ။ တွၼ်ႈတႃႇၵူၼ်းၸၢႆးသမ်ႉ တေၶဝ်ႈႁႃၼၢင်းယိင်းဢၼ်ဢႃႇယုယႂ်ႇ ၶဝ်ႈလႅၼ်ၼၢင်းယိင်းဢၼ်ဢႃႇယုယႂ်ႇ ႁဵတ်းၼႆၶႃႈဢေႃႈ။ တွၼ်ႈတႃႇမၼ်းၼၢင်းၼႆႉတႄႉၵေႃႈ လႅၼ်လႆႈၸွမ်းၼင်ႇဢၼ်ၶဝ်တမ်းဝၢင်းဝႆႉလႄႈ ဢမ်ႇထုၵ်ႇၺႃးႁဵတ်းႁၢႆႉႁဵတ်းလီဢီႈသင်ၼႆၶႃႈဢေႃႈ။ တွၼ်ႈတႃႇၵူၼ်းတီႈဢၼ်လႅၼ်ဢမ်ႇလႆႈၸွမ်းၼင်ႇဢၼ်ၶဝ်တမ်းဝၢင်းဝႆႉတႄႉၵေႃႈ ၺႃးႁဵတ်းလီ ၺႃးႁႅမ်ဝႃႈသင်ဝႃႈ ၸိူဝ်းၼႆႉ သင်ၸိူဝ်းၼင်ႇဝႃႈ ဢမ်ႇၸၢင်ႈႁဵတ်းၽွၼ်းပၢင်ႈၽွၼ်းလီပၼ်ၸုမ်းၸၢပ်ႈၽႅၼ်ႇၶဝ်ၼႆၵေႃႈ ထုၵ်ႇၺႃးပိူၼ်ႈၶၢႆၵႂႃႇထႅင်ႈတီႈၼိုင်ႈ ႁဵတ်းၼႆၶႃႈ။ တီႈဢၼ် KK ပၢၵ်ႉၼၼ်ႉၶႃႈၼႃႇ မီးၸုမ်းၸၢပ်ႈၽႅၼ်ႇၶဝ်ႁဵတ်းၵၢၼ်ယူႇလၢႆတီႈ မီးလၢႆၶွမ်ႇပၼီႇ ႁဵတ်းၼႆၶႃႈဝႃႈၼႃႇ။ ႁူမ်ႈႁူမ်ႈယဝ်ႉၵေႃႈ ၵူၼ်းၼႆႉတႄႉၵေႃႈ ၼပ်ႉဢၢၼ်ႇႁူဝ်မိုၼ်ႇမၼ်း ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ ထႅင်ႈတွၼ်ႈၼိုင်ႈၼေႃႈ ဢၼ်ၼႆႉၵေႃႈပဵၼ်ၵူၼ်းၶႄႇ ႁဵတ်းၼႆဝႃႈၼႆ ၶဝ်ၵေႃႈပၢႆႈမိူၼ်ၵၼ်ၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 10 ပီ 2025 ၼၼ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ဢဝ်ႁူမ်ႇလူမ်ႈ တၢင်းပွတ်းတွၼ်ႈလႅၼ်လိၼ်တီႈမႄႈသွတ်ႇၶႃႈ ၵေႃႈလႆႈႁူပ်ႉထူပ်းႁၼ် ၸၢဝ်းၶႄႇ 29 ၵေႃႉၶႃႈ။ ၶဝ်ၼႆႉၵေႃႈပၢႆႈၶႃႈဢေႃႈ။ ၶၢမ်ႈၼမ်ႉမႂ်း လုၵ်ႉတၢင်း KK ပၢၵ်ႉႁႅဝ်ၵေႃႈ ၶၢမ်ႈၼမ်ႉမႂ်းသေ ၶဝ်ႈမႃးတၢင်းမိူင်းထႆး ႁဵတ်းၸိူင်ႉၼႆၶႃႈၼႃႇ။ ဢိင်ၼိူဝ်တီႈ KK ပၢၵ်ႉၼႆႉၼႆႉ ပိူၼ်ႈၵေႃႈၶဝ်ႈၵႂၢတ်ႇလၢင်ႉၵႂၢတ်ႇထတ်း တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆ ၶဝ်ၵေႃႈဢဝ်တိုဝ်ႉတၢင်းတီႈဢၼ်ပိူၼ်ႈသုၵ်ႉသုၵ်ႉသၵ်ႉသၵ်ႉၼၼ်ႉႁႅဝ်ၵေႃႈ လၵ်ႉလွမ်ပၢႆႈဢွၵ်ႇမႃး ဝႃႈႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ လိုၼ်းသုတ်းၼႆႉၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ်ၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၼႆၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တေးလီးၼိဝ်း ပေႃးယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉဝႃႈၼင်ႇၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ၶၢဝ်ႇႁႅင်းၵၢၼ်ၵေႃႈမႃးႁႅင်းဢိတ်းၼိုင်ႈၼေႃႈ။ ဢၼ်ၼႆႉသမ်ႉပဵၼ်ၼၢင်းယိင်းၼႆဝႃႈၼႆ ၼၢင်းယိင်းၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈ ဢဝ်ယႃႈမဝ်းၵမ်ၼႆႉသႂ်ႇၼႂ်းၵူၼ်ႇပိၵ်ႉၵူၼ်ႇပွတ်းႁေၵေႃႈ လွမ်ၶဝ်ႈမိူင်းထႆးၼႆၶႃႈဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 10 ပီ 2025 ၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵူတ်ႇထတ်းၶႃႈၼေႃႈ။ ၵေႃႈလႆႈတီႉၺွပ်းၵုမ်းတူဝ်လႆႈ ၵူၼ်းသွင်ၵေႃႉ ၸိုဝ်ႈႁွင်ႉဝႃႈ ၼၢင်းသၢၼ်းတႃႇသူး ဢႃႇယုလႆႈ 40 ပီ၊ ထႅင်ႈၵေႃႉၼိုင်ႈသမ်ႉပဵၼ် ၼၢင်းသၼ်ႇတေႇယု ဢႃႇယုလႆႈ 41 ပီ ပဵၼ်ၵူၼ်းမၢၼ်ႈၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ယိုတ်းလႆႈပႃး ယႃႈမဝ်းၵမ် ယႃႈၽွင်ၶၢဝ် ၼမ်ႉၼၵ်းၼႆႉ တေမီးယူႇ 1395.17 ၵရမ်ႇၼႆၶႃႈ။ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၵေႃႈ ႁိမ်းဢူဝ်ႇ 2 လၢၼ်ႉ ႁဵတ်းၼႆၶႃႈၼႃႇ၊ ၾူၼ်းသွင်လုၵ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၽူႈမီးပုၼ်ႈၽွၼ်းၶဝ် လႆႈတီႉၺွပ်းၵုမ်းတူဝ်ပွၵ်ႈၵမ်းၼႆႉတႄႉၵေႃႈ ဝၢႆးလင်သေ မီးသၢႆ ဢၼ်သၢႆၸွပ်ႇၶႃႈၼေႃႈ ပိူၼ်ႈၼႆႉၵေႃႈ ၸွပ်ႇၸၢမ်းတူၺ်း ႁဵတ်းၼႆၼၼ်ႉၶႃႈၼႃႇ ထိုင်တီႈပိူၼ်ႈပေႃးလႆႈႁူႉသၢႆငၢႆငဝ်းလၢႆးမၼ်းဝႃႈ တေၸၢင်ႈမီးလွင်ႈလၵ်ႉလွမ်ဢဝ်ယႃႈမဝ်းၵမ် လုၵ်ႉတီႈမိူင်းႁူမ်ႈတုမ်မျၢၼ်ႇမႃႇသေၵေႃႈ ၶဝ်ႈမႃးတီႈၼႂ်းမိူင်းဝႃႈသင်ဝႃႈ ႁဵတ်းၼႆၼေႃႈ လႆႈႁပ်ႉသၢႆၸိူင်ႉၼၼ်သေ ႁဵတ်းၼႆၼၼ်ႉၼႃႇ။ ဢၼ်ၶႃသွင်ၵေႃႉၼႆႉ မႃးၸွမ်းလူတ်ႉၶႃႈၼႃႇ ပီႈၼွင်ႉၶႃႈ လုၵ်ႉတီႈၸႄႈတွၼ်ႈရၼွင်းသေၵေႃႈ ၶဝ်ႈမႃးၼႂ်းပိုၼ်ႉတီႈၽင်းငႃး ၽၢၼ်ႇမႃးတၢင်းၸႄႈဝဵင်းၶူဝ်တႃႇပူႇရီႇ လႄႈတင်းၸႄႈဝဵင်းၵႂႃႇပႃႇ ႁဵတ်းၼႆဢေႃႈ။ သေလႄႈ ၶဝ်ၼႆႉၵေႃႈ မီးယိူင်းဢၢၼ်းယိူင်းမၢႆ တေၵႂႃႇတီႈဢိူင်ႇလမ်းၵႅၼ်ႇ ၸႄႈဝဵင်းထၢႆႇမိူင်း ထၢႆႇမိူင်း ႁဵတ်းၼႆဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃး ၶၢဝ်းယၢမ်းဝၢႆးဝၼ်းၶႃႈၼေႃႈ 4 မူင်း ဝၼ်းထီႉ 22 ၼၼ်ႉၼႆ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁွင်ႉထတ်းၼၼ်ႉၶႃႈၼႃႇ ၵေႃႈႁူပ်ႉထူပ်းႁၼ်ၼၢင်းယိင်း ဢၼ်တီႈၶဝ်လႆႈသၢႆဢၼ်ၸွပ်ႇလႆႈႁူႉမႃးၼၼ်ႉသေၵေႃႈ ၸင်ႇလႆႈႁွင်ႉၶဝ်လူင်း ႁဵတ်းၼႆၶႃႈၼႃႇ။ ၶႃသွင်ၵေႃႉၼႆႉ ၶီႇမႃးၸွမ်းၵႃးလူင် ၶဝ်ႁွင်ႉဝႃႈ လူတ်ႉထူဝ်းသၢႆၶျုမ်းၽွၼ်း ၽူးၵဵတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈထတ်းတူၺ်းၼႆၵေႃႈ ၺႃးတႄႉၶႃႈ မီးယႃႈၽွင်ၶၢဝ်ၼႆၶႃႈၼေႃႈ သွၼ်ႈမႃးၼႂ်းၵူၼ်ႇပိတ်းၵူၼ်ႇပွတ်းတၢင်းၼႂ်း ႁဵတ်းၼႆ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတီႉၺွပ်းၵုမ်းတူဝ်ၶႃတင်းသွင်ၵေႃႉ ႁူမ်ႈပႃးတင်းယႃႈမဝ်းၵမ်ၼႆႉၼေႃႈ သူင်ႇၵႂႃႇတီႈႁူင်းပလိၵ်ႈၶႃႈ ပိူဝ်ႈတႃႇတေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၼႆဢေႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼေႃႈ။ ဝူင်ႈဝၢင်းၼႆႉၵေႃႈ ၶၢဝ်ႇငၢဝ်းလွင်ႈၸိူင်ႉၼႆၵေႃႈ ၶႂ်ႈၼမ်ဝႆႉၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈၼႃႇ။ ၼႂ်းတွၼ်ႈၼႆႉၵေႃႈ တေၶႂ်ႈယွၼ်းဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ထႅင်ႈဢိတ်းၼိုင်ႈၼႆၶႃႈ။ ဢေႃႈ ၵေႃႈလႆႈႁၼ်ပီႈပီႈၼွင်ႉၼွင်ႉႁဝ်းၶႃႈ ပၼ်တၢင်းႁၼ်ထိုင်မႃး ၽိူမ်ႉထႅမ်ၶေႃႈမုၼ်းမႃး လႄႈၸိူဝ်းၼႆႉၶႃႈၼေႃႈ။ ၵေႃႈယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ၶၢဝ်ႇၼႃႈႁိူၼ်းတႃယေးၼႆႉ ဢမ်ႇတၢင်ႇၵေႃႈလီယူႇ ၽႂ်ဢမ်ႇႁူႉၸွမ်းၼႃႈႁိူၼ်းၽႂ်ၶႃႈၼေႃႈ ၼႆၶႃႈဝႃႈ ပီႈၸၢႆးၸွမ်ႁဝ်းၶႃႈ ပၼ်တၢင်းႁၼ်ထိုင်မႃး။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၶႃႈၼႃႇ တီႈဢၼ်ပၼ်တၢင်းႁၼ်ထိုင်မႃးၼႆၶႃႈဢေႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈႁဝ်းၶႃႈမႃးတူၺ်း တၢင်ႇတီႈတၢင်ႇတၢင်း တၢင်ႇဝၢၼ်ႈတၢင်ႇမိူင်းၼႆတႄႉၵေႃႈ ပိူၼ်ႈၵေႃႈဢွၵ်ႇယူႇၶႃႈ ၶၢဝ်ႇလွင်ႈၼႃႈႁေႃတေႃႇႁိူၼ်းလႄႈ ၸိူင်ႉၼႆၶႃႈၼႃႇ။ မိူၼ်ၼင်ႇၵူၼ်းဢၼ်မီးၸိုဝ်ႈသဵင်ၶဝ်ၶႃႈၼေႃႈ ၸၢႆးၸိူင်းၼၢင်းၸိူင်းၶဝ် ၽူႈႁွင်ႉၵႂၢမ်းၶဝ် ၽူႈမီးၸိုဝ်ႈသဵင်ၶဝ်လႄႈ ၸိူင်ႉၼႆၼႆႉ ပိူၼ်ႈၶႅၼ်းပၵ်းတႃတူၺ်းၼႆၶႃႈၼေႃႈ။ ၶၢဝ်ႇၼႆႉၵေႃႈ မၼ်းတေမီးလၢႆသဵၼ်ႈၶႃႈၼႃႇ မိူၼ်ၸိူင်ႉၼင်ႇ ၶၢဝ်ႇၵဵဝ်ႇလႄႈလွင်ႈၵၢၼ်မိူင်း ၵၢၼ်သိုၵ်း ၵၢၼ်မၢၵ်ႈမီး ၵၢၼ် ပိူၼ်ႈႁွင်ႉၵၢၼ်ၽုၵ်ႇသွမ်ႈလႄႈ ၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶၢဝ်ႇၵဵဝ်ႇၵပ်းပႃးလွင်ႈၵၢၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈတူင်ႇဝူင်းၵူၼ်းဝႃႈႁင်ဝႃႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ယိူင်းဢၢၼ်း ဢၼ်တီႈပဵၼ်ၶၢဝ်ႇဝႃႈသင်ဝႃႈ ႁဵတ်းၸိူင်ႉၼႆတႄႉၵေႃႈ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းၼႆ ပိူဝ်ႈတႃႇတေၾၢင်ႉ လွင်ႈယူႇလွင်ႈၵိၼ်ၼႂ်းတူင်ႇဝူင်းၵူၼ်းၼၼ်ႉၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ၵူၼ်းဢၼ်မီးၸိုဝ်ႈသဵင်ယႂ်ႇၶဝ်ၵေႃႈလႄႈသင် ၵူၼ်းတီႈမီး ၵူၼ်းတီႈပဵၼ်ၵူၼ်းယႂ်ႇၵူၼ်းလူင်ၶဝ်ၼႆ မၢင်ၵေႃႉၼႆ တၢၼ်ႇတၢၼ်ႇမၼ်းၼႆ ပိူၼ်ႈၵေႃႈဢမ်ႇလႃႈလီႁဵတ်းၼႆၶႃႈၼေႃႈ။ ပေႃးဝႃႈလႃႈလီႁဵတ်းၼႆ မၼ်းၵေႃႈတေပဵၼ်ၶၢဝ်ႇၶႃႈၼႃႇ။ ပေႃးဝႃႈပဵၼ်ၶၢဝ်ႇၼႆၵေႃႈ ၸိုဝ်ႈသဵင်ၼႆၵေႃႈ မၼ်းသမ်ႉတေလူႉႁဵတ်းၼႆၼၼ်ႉၶႃႈၼႃႇ။ မၼ်းၵေႃႈတေပဵၼ်ႁဵတ်းၸိူင်ႉၼႆၶႃႈၼေႃႈ။ မိူၼ်ၼင်ႇတၢင်ႇတီႈတၢင်ႇမိူင်းၼႆႉ ပိူၼ်ႈတေဝႆႉၼၵ်းလွင်ႈၾၢင်ႁၢင်ႈ ၸိုဝ်ႈသဵင်ႁႅင်းၼႃႇႁႄႉၼႆၼေႃႈ။ တူဝ်ယၢင်ႇမၼ်း မိူၼ်ၸိူင်ႉမိူင်းၵူဝ်းရီးယႃးၸၢၼ်းၶဝ်ၸိူင်ႉၼႆၶႃႈၼႃႇ၊ ၼၢင်းၸိူင်းၸၢႆးၸိူင်းၶဝ်ၸိူင်ႉၼႆ ၶဝ်လႆႈထိင်းတူဝ်လီၼႃႇၼႆၶႃႈၼေႃႈ။ လႃႈလီႁဵတ်းၼႆႉ ဢမ်ႇလႆႈၼႆၶႃႈၼႃႇ။ ပေႃးဝႃႈႁဵတ်းပိူင်ႁဵတ်းႁၢင်ႈဢိတ်းၼိုင်ႈၼႆၵေႃႈ မၼ်းတေပဵၼ်ၶၢဝ်ႇ၊ ပေႃးဝႃႈပဵၼ်ၶၢဝ်ႇၼႆၵေႃႈ မၼ်းၵေႃႈလႆႈႁူဝ်ၶႆႈၼႆၶႃႈၼေႃႈ။ ပႃးၸဵမ်လွင်ႈၼႃႈႁေႃတေႃႇႁိူၼ်းလႄႈၸိူင်ႉၼႆၶႃႈၼႃႇ။ မၢင်ပွၵ်ႈမၢင်လႂ် ပိူၼ်ႈၵေႃႈဢမ်ႇလႃႈလီႁဵတ်းဢေႃႈၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈပဵၼ်ၵႂႃႇၼႆၵေႃႈ မၼ်းပဵၼ်ၶၢဝ်ႇၼႆၵေႃႈ မၼ်းမိူၼ်ၸိူင်ႉဝႃႈဢၢႆပိူၼ်ႈႁဵတ်းၼႆၼၼ်ႉၼႃႇ။ မၼ်းၵေႃႈတေႁဵတ်းႁႂ်ႈမိူၼ်ၸိူင်ႉဝႃႈ တူင်ႇဝူင်းၼႆႉ မၼ်းတိူဝ်းလီမႃးဝႃႈ ပိူၼ်ႈၵေႃႈဢမ်ႇလႃႈလီႁဵတ်းတီႈၵၼ်ၼႆ မၼ်းပဵၼ်ႁဵတ်းၼႆၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်မႃးၶႃႈၼႃႇ။ ဢေႃႈၶႃႈ ဢၼ်တႄႉမၼ်းၼႆႉ လူဝ်ႇလႆႈဢုပ်ႇၵၼ်လီလီၼေႃႈ ၼႆၼေႃႈ။ ၸႂ်ႈယဝ်ႉၶႃႈ ၵၢၼ်တီႈမေႃဢုပ်ႇၵၼ်လီလီ မေႃပွင်ႇၸႂ်ၵၼ်ၼႆႉ ပဵၼ်လွင်ႈတီႈလီလႄႈ လမ်ႇလွင်ႈတႄႉတႄႉ ႁဵတ်းၼႆၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။